ယၢမ်းလဵဝ် ႁဝ်းၶႃႈလႆႈပၢင်းႁူၼ်ႇႁၢင်ႈၶူဝ်း ဝုၼ်းသုင်ႇ ၸဝ်ႈမႃးတီႈ မိူင်းတၢင်ႉယၢၼ်း တီႈထမ်ႈၼၢင်းသမ်ႇၽူႇ ၼႆတီႈၶႃႈဢေႃႈ။ ယၢမ်းလဵဝ် ဝၢႆး ပီႈၼွင်ႉမိူင်းတၢင်ႉယၢၼ်းႁဝ်းၶဝ် ဢွၼ်ၵၼ်ပၢင်းဢဝ်ႁူၼ်ႇႁၢင်ႈႁေ တေပၢင်းၶဝ်ႈၵႂႃႇ ၼႂ်းမိူင်းတၢင်ႉယၢၼ်း ၵူတ်ႇၼၼ်ႉဢဝ်မႃးၸွမ်း။ ႁႂ်ႈပီႈၼွင်ႉၶဝ် ၶႂ်ႈႁၼ်ၼႆၶႃႈဢေႃႈ။ သႃႇထုၶႃႈ။ သႃႇထု သႃႇ ထု။ ၸဝ်ႈတဵင်းၵႂႃႇယိုဝ်းလႄႈ ၸဝ်ႈတဵင်း ၼိုင်ႈၵူၼ်းတႆးၵႂႃႇယိုဝ်းၼႃႈလႄႈ။ ၸဝ်ႈသိၼ်ထမ်းႁဝ်းၶႃႈ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႃႇသိုၼ်ႇၵၢတ်ႇယဵၼ်။ ၸဝ်ႈသိၼ်ထမ်း ဝုၼ်းသုမ်ႉႁဝ်းၶႃႈ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႃႇသိုၼ်ႇၵၢတ်ႇယဵၼ်။ ၸဝ်ႈသိၼ်ထမ်း ဝုၼ်းသုမ်ႉႁဝ်းၶႃႈ တင်းသဵင်ႈ ႁႂ်ႈမူၼ်ႈသိူဝ်း တေပွၵ်ႈလႆႈယဝ်ႉ တွၼ်ႈတႃႇ ၸွင်ႇဢဝ်ၶႆႈ သိၼ်ထမ်းၵေႃႈ ဝုၼ်းသုမ်ႉႁဝ်းၶႃႈဢေႃႈ ဝၢႆးသေၵႂႃႇၶဝ်ႈထမ်ႈ မိူင်းၵႅတ်ႈယဝ်ႉ 3 ပီၼႆၵေႃႈ သူင်ႇပၼ်ႁုၼ်ႇႁၢင်ႈ တႃႇမိူင်းတၢင်ႉယၢၼ်းႁဝ်းၼႆၶႃႈဢေႃႈ။ ႁဝ်းၶႃႈ တႃႇတေဝႆႈသႃ ၼပ်ႉယမ်ၼႆၶႃႈဢေႃႈ။ တႃႇမၢႆၾူၼ်း သြႃႇတေႃႇၽယႃးၵႃႈ 3 နှစ် 3 လ 3 ရက် မိုင်းကျပ်ဂူႇမႃႇ အဓိဋ္ဌာန်ဝင်တဲ့အချိန်မှာ ဘုန်းဘုန်းတို့ တန်ယန်းမြို့နယ်အတွက် နန်းစံဂူႇမႃႇ ထားရှိပြီးတော့ ဆရာတော်ဘုရားရဲ့ ပုံတူရုပ်ထုကို ဖူးမြော်နိုင်ဖို့ ဆရာတော်က ပေးလာခြင်းပဲ ဖြစ်ပါတယ်။ အခု နန်းစံဂူႇတို့ မင်္ဂလာရှိတဲ့အချိန်အခါမှာ ဆရာတော်ရဲ့ ရုပ်ထုကို ပင့်ဆောင်လာပြီ ဖြစ်တဲ့အတွက်ကြောင့် ပရိသတ်များ ဝမ်းမြောက်နုမော် သာဓုခေါ်ပြီးတော့ ကြိုဆိုကြရအောင်ပါ။ သာဓု သာဓု သာဓုၶႃႈ။ ၸဝ်ႈသိၼ်ထမ်း ဝုၼ်း ဢေႃႈ ႁုၼ်ႇႁၢင်ႈ ၸဝ်ႈပေႃႈ ၶဝ်ႈမႃးၼႂ်းဝဵင်းတၢင်ႉယၢၼ်းႁဝ်းယဝ်ႉၼႆၶႃႈဢေႃႈ။ ၼင်ႇႁိုဝ်မိူင်းႁဝ်းၶႃႈ တေမီးမင်ႇၵလႃႇ တဵမ်ထူၼ်ႈၼၼ်ႉၼႆၶႃႈဢေႃႈ။ ပီႈၼွင်ႉၶဝ် ဢၼ်တူၺ်းၼႂ်းၾဵတ်ႉသ်ပုၵ်ႉၵေႃႈ ႁႂ်ႈလႆႈၵုသူဝ်ႇ ၽဵင်ႇပဵင်းၵၼ်ၶႃႈ။ ၼႆႉပဵၼ်တီႈထမ်ႈ ထမ်ႈၼၢင်းၸမ်ႇပူးၼႆၶႃႈဢေႃႈ။ ဢၼ်လႆႈႁၼ်မၢၵ်ႇႁိၼ်ယူႇၸိူဝ်းၼႆႉၼႆႉ ပဵၼ်ၸဝ်ႈၸၢႆးႁေလႄႈၼႆ ၽီလူး မႃးႁိမ်ၵၼ် ၼၢင်းၸမ်ႇပူးႁေလႄႈၼႆ မၢၵ်ႇႁိၼ်ထမ်ႈၸိူဝ်းၼႆႉ ဢဝ်ပိုတ်ႇဢွၵ်ႇမႃးမူတ်းမူတ်းၼႆၶႃႈဢေႃႈ။ ၼႆႉပဵၼ်ထမ်ႈၼၢင်းၸမ်ႇပူးၶႃႈ။ မီးတူၼ်ႈမႆႉယွင်ႇပေႃးတိႁေၶႃႈ။ ဥပနိဿယပစ္စယော ပုရိသတပစ္စယော တိဿသတပစ္စယော အာဒေဝနပစ္စယော ကမ္မပစ္စယော ဝိပါကပစ္စယော အာဟာရပစ္စယော ဣန္ဒြိယပစ္စယော ဌာနပစ္စယော မဂ္ဂပစ္စယော သံပယုတ်တပစ္စယော ဝိပယုတ်တပစ္စယော အတ္တိပစ္စယော နတ္တိပစ္စယော ဝိကတပစ္စယော အဝိကတပစ္စယော သမ္ဗုဒ္ဓေ တထဝိသေသ ဘာရတေသ သာသကေ တေသ တထ သဟ သမ္မာမိ သီလသမ္မာ ဢေႃႈ ၼႆႉပဵၼ်ထမ်ႈၼၢင်းၸမ်ႇပူး တီႈတၢင်ႉယၢၼ်းႁဝ်းၼႆၶႃႈဢေႃႈ။ ဢၼ်ၵိုၵ်းပိုၼ်းမိူင်းတၢင်ႉယၢၼ်းႁဝ်းၼႆၶႃႈ။ ႁႂ်ႈပီႈၼွင်ႉၶဝ်လႆႈႁၼ်ၼႆၶႃႈဢေႃႈ။ ပၼ်ပီႈၼွင်ႉၶဝ် ၵႂႃႇၸွမ်းၼႂ်းထမ်ႈၼႆၶႃႈ။ ထမ်ႈၼၢင်းၸမ်ႇပူးၼႆၶႃႈဢေႃႈ။ ပၢင်းဢဝ်ႁုၼ်ႇႁၢင်ႈ ၸဝ်ႈသိၼ်ထမ်းပေႃႈႁဝ်း မႃးယူႇၼႂ်းထမ်ႈၼၢင်းၸမ်ႇပူးၼႆၶႃႈဢေႃႈ။ ဢေႃႈ သင်ၶၸဝ်ႈ တူင်ႇဝဵင်းတၢင်ႉယၢၼ်းႁဝ်းႁေ ၵေႃႉဢၼ်လႆႈမၢၵ်ႇႁူဝ်ၶမ်း တၢင်တူဝ်တၢင်ႉယၢၼ်းႁဝ်း ၸၢႆးၶုၼ်မိတ်ႉတႃႇဢူးႁေ ၼႆၶႃႈဢေႃႈ။ လႆႈယိပ်းႁုၼ်ႇႁၢင်ႈၸဝ်ႈပေႃႈႁဝ်း ၶဝ်ႈမႃးၼႂ်းထမ်ႈၼၢင်းၸမ်ႇပူးၼႆႉယဝ်ႉ ၼႆၶႃႈဢေႃႈ။ ယွၼ်ႉပိူဝ်ႈ ၵုင်ႇၵျေးၸူး ၸဝ်ႈသြႃႇႁဝ်းၶႃႈ။ ၵႃႈၼၼ်ႉ ႁဝ်းဝႆႉႁုၼ်ႇႁၢင်ႈၽြႃးယဝ်ႉၶႃႈၼႃႇ။ ၽယႃးသိၼ်ႇတုတေႃႇ သႃႇထုၶႃႈ။ ၸဝ်ႈသြႃႇလီၶႃႈ။ ၸဝ်ႈသိၼ်ထမ်းပေႃႈ ၽၢၵ်ႇၵႂၢမ်းမႃး တႃႇပီႈၼွင်ႉမိူင်းတႆးႁဝ်း ၵူႈတီႈၵူႈတၢင်း ၽၢၵ်ႇမႃးၸိူင်ႉႁိုဝ်လၢႆလၢႆၶႃႈ။ မၼ်းၸဝ်ႈၽၢၵ်ႇမႃးဝႃႈ မၼ်းၸဝ်ႈတေၶဝ်ႈထမ်ႈ 3 ပီ 3 လိူၼ် 3 ဝၼ်း ဝႃႈၼႆသေတႃႉၵေႃႈ ပေႃးထိုင်လိူၼ်ပႅတ်ႇ လွင်ႈပႅတ်ႇၶမ်ႈၼၼ်ႉ ႁႂ်ႈလႆႈဢွၼ်ၵၼ်ဝၼ်းပလိၵ်ႈၼႆႉ 3 လိူၼ်ၼိုင်ႈပွၵ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ 3 လိူၼ်ၼိုင်ႈပွၵ်ႈ သင်ၶၸဝ်ႈၵူႈၵၼ်ႈၵူႈၵျွင်း ပီႈၼွင်ႉၶဝ်ၼႆႉၵေႃႈ ဢွၼ်ၵၼ်လူႇတၢၼ်းမၢၵ်ႇမႆႉ တီႈႁုၼ်ႇႁၢင်ႈမၼ်းၸဝ်ႈ ဢွၼ်ၵၼ်ယွၼ်းသူး တူဝ်ၽၢတ်ႇၵၼ်ၵေႃႈ ၸိူင်ႉၼႆ ႁႂ်ႈလႆႈၸမ်ၵၼ်ၼႆ မၼ်းၸဝ်ႈဝႆႉၸိူင်ႉၼႆ။ သင်ႇၶႃႇၸဝ်ႈ ၵူႈဝၢၼ်ႈၵူႈမိူင်းၵေႃႈ ႁႂ်ႈလႆႈမိူဝ်းဝၢၼ်ႈပလိၵ်ႈ တၢမ်တီႈထမ်ႈမိူင်းၵႅတ်ႇ 3 လိူၼ်ၼိုင်ႈပွၵ်ႈ လိူၼ်လွင်ႈ 8 ၶမ်ႈၼႆႉ 7 ၶမ်ႈ 8 ၶမ်ႈၼႆႉ ႁႂ်ႈလႆႈမိူဝ်း ၸူးၵၼ်ၵႃႈပုၼ်ႉၼႆႉ ၸိူဝ်းပဵၼ်လႆႈၵေႃႈ ဢွၼ်ၵၼ်မိူဝ်း မၼ်းၸဝ်ႈသင်ႇဝႆႉၸိူင်ႉၼႆၶႃႈ။ မၼ်းၸဝ်ႈယူႇၵႆႁဝ်း 3 ပီ 3 လိူၼ် 3 ဝၼ်းၼႆႉၵေႃႈ မဵတ်ႉတႃႇမၼ်းၸဝ်ႈတႄႉ ထိုင်တီႈႁဝ်း ၵူႈဝၢၼ်ႈၵူႈမိူင်းယူႇၼႆ ၼႆႉၵေႃႈ ပၼ်မႃး ႁုၼ်ႇႁၢင်ႈမၼ်းၸဝ်ႈ တၢင်တူဝ် ႁႂ်ႈလႆႈမႃးဝႆႉတီႈမိူင်းတၢင်ႉယၢၼ်း ႁႂ်ႈပီႈၼွင်ႉၶဝ်တၢင်ႉယၢၼ်း လႄႈသင် ပီႈၼွင်ႉတီႈၸမ်တီႈၵႆ ၸိူဝ်းၽႅဝ်မႃးတီႈ ထမ်ႈၼၢင်းၸမ်ႇပူႇၼႆႉ ႁႂ်ႈလႆႈမႃးလူႇမႃးဝႆႈၼႆၶႃႈဢေႃႈ။ ၵုသူဝ်ႇႁႂ်ႈလႆႈတဵမ်ထူၼ်ႈၼိုင်ႈၵၼ်သေၵမ်းၶႃႈ။ သႃႇထု သႃႇ